မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 11 လွင်ႈ 13 ၶမ်ႈ ပီတႆး 2112 ၼီႈ ပီၶရိတ်ႉ 2018 လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 6 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ဢဝ်ၸုမ်းသိုၵ်းပလွင် TNLA သွၵ်ႈတၢဝ်ယႃႉၵဝ်းဢဝ်လႆႈ ၶူဝ်းၶွင်ပေႃႈမႄႈၵူၼ်းမိူင်း လၢႆလၢႆလင်ႁိူၼ်း ၼႂ်းၸႄႈဝဵင်းၵူတ်ႉၶၢႆ။ ဢိၵ်ႇပႃးတင်းၶၢဝ်ႇ ပေႃႈမႄႈၵူၼ်းမိူင်း ၼႂ်းၸိုင်ႈတႆး လႄႈ ပီႈၼွင်ႉႁႅင်းၵၢၼ်တႆးယၢၼ်မိူင်း ၼႂ်းၸိုင်ႈထႆး ႁဵတ်းၽၵ်းလႄႈ သူင်ႇငိုၼ်းထိုင်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA ၼႆသေ တေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး SSPP/SSA လႄႈ ၸုမ်းသိုၵ်းပလွင် TNLA ၵႂႃႇသွၵ်ႈတၢဝ်ယႃႉၵဝ်းႁိူၼ်းလႄႈ ဢဝ်လႆႈၶူဝ်းၶွင်ၼႂ်းႁိူၼ်းယေး ပေႃႈမႄႈၵူၼ်းမိူင်း ဝၢၼ်ႈသၢႆးၶၢဝ် ဢိူင်ႇၼႃးၶႅမ် ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ လၢႆလၢႆလင်ႁိူၼ်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ပီ 2018 ယၢမ်းဝၢႆးဝၼ်း 13 မူင်းၼၼ်ႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး SSPP/SSA လႄႈ သိုၵ်းပလွင် TNLA ဢၼ်ပဵၼ်လုၵ်ႈၸုမ်း ၸုမ်းဢူၺ်းလီသိုၵ်းပွတ်းႁွင်ႇ ႁႅင်းသိုၵ်းၸၢမ် 100 ၵေႃႉ ၶဝ်ႈၵႂႃႇတီႈၼႂ်းဝၢၼ်ႈသၢႆးၶၢဝ် ၵႂႃႇသွၵ်ႈတၢဝ်ယႃႉၵဝ်းႁိူၼ်း ၸၢႆးဢေး ၼၢင်းႁၢၼ်သေ ဢဝ်ၼမ်ႉမၼ်းၵိၼ်ၵႂႃႇ ႁႃႈပုင်းလူင် ၶဝ်ႈသၢၼ် 10 ပွတ်း လႄႈ ၶူဝ်းၶွင်ၵိၼ်ယႅမ်ႉထႅင်ႈလၢႆလၢႆလွင်ႈ ၸဵမ်ၶူဝ်းၼုင်ႈတၢင်းဝႆႉၸိူဝ်းၼႆႉ တူၵ်းမႅၼ်ႈသၢင်ႈငိုၼ်း 12 သႅၼ်ပျႃး။ ၸၢႆးယုၼ်ႉ ၼၢင်းမီး ၶဝ်တင်းႁိူၼ်းသမ်ႉ ၵႂႃႇၼွၼ်းပႂ်ႉသူၼ်ၶဝ်ႈၵၢပ်ႇ တီႈၼႂ်းသူၼ်ၼႆသေ လႆႈထုၵ်ႇၵေႃႉသိုၵ်းတပ်ႉသိုၵ်းၸိုင်ႈတႆး SSPP/SSA လႄႈ ၸုမ်းသိုၵ်းပလွင် TNLA ယႃႉၽႃႁိူၼ်းသေ သွၵ်ႈတၢဝ်ဢဝ်လႆႈ ၽႃႈႁူမ်ႇ ၶူဝ်းၼွၼ်း ၶူဝ်းၶွင်ၵိၼ်ယႅမ်ႉ လႄႈ ဢိၵ်ႇတင်း ၶူဝ်းၶွင်ၸႂ်ႉတိုဝ်းၼၢင်းယိင်းၸိူဝ်းၼႆႉ ဝႃႈၼင်ႇၼႆ။ လႆႈႁူႉၸွမ်းထႅင်ႈဝႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး SSPP/SSA လႄႈ သိုၵ်းပလွင် TNLA သွၵ်ႈတၢဝ်ယႃႉၵဝ်းႁိူၼ်း လႄႈ ဢဝ်လႆႈၶူဝ်းၶွင်ပေႃႈမႄႈၵူၼ်းမိူင်း ၼႂ်းဝၢၼ်ႈသၢႆးၶၢဝ်ၼႆႉ တေမီးယူႇလင်ႁိူၼ်း 10 ပၢႆသေ လႆႈသုမ်းငိုၼ်းၵႂႃႇတင်းမူတ်း ႁူမ်ႈ 300 သႅၼ်ပျႃးပၢႆ ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇ ပီ 2018 ၵေႃႉသိုၵ်းတပ်ႉသိုၵ်းၸိုင်ႈတႆး SSPP/SSA ႁႅင်းသိုၵ်း 180 ပၢႆ ၵႂႃႇယႃႉတၢဝ်ၵဝ်းၼႂ်းႁိူၼ်းယေး လႄႈ ဢဝ်လႆႈၶူဝ်းၶွင်ပေႃႈမႄႈၵူၼ်းမိူင်း ဝၢၼ်ႈႁူမ်ႇ ဢိူင်ႇၼႃးမၶေႃး ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇမိူၼ်ၵၼ်။ မိူဝ်ႈဝၼ်းထီႉ 5 ထိုင်ဝၼ်းထီႉ 7 လိူၼ်ဢေႃးၵၢတ်ႉ ပီ 2018 ၼၼ်ႉၵေႃႈ ၵေႃႉသိုၵ်းတပ်ႉငဝ်ႈသိုၵ်း 999 ဢၼ်ၸဝ်ႈသႅင်ၾႃႉဢွၼ်ႁူဝ် ယူႇၽၢႆႇတႂ်ႈၵုမ်းၵမ် SSPP/SSA လႄႈ သိုၵ်းပလွင် TNLA ႁူမ်ႈၵၼ်ၵႂႃႇတွႆႇၵွႆသေႃးႁိူၼ်းပေႃႈမႄႈၵူၼ်းမိူင်း တီႈၼႂ်းဝၢၼ်ႈၼွင်ငိုၼ်း လႄႈ ဝၢၼ်ႈၼႃးႁူၵ်း ဢိူင်ႇမိူင်းမူႉ ၸႄႈဝဵင်းၼမ်ႉတူႈသေ ဢဝ်လႆႈၶူဝ်းၶွင်ပေႃႈမႄႈၵူၼ်းမိူင်းတင်းၼမ် ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆ။ ယူႇတီႈပေႃႈမႄႈၵူၼ်းမိူင်း ဝဵင်းတႃႈၶီႈလဵၵ်း လႄႈ မိူင်းမၢဝ်း ဢိၵ်ႇတင်းပီႈၼွင်ႉႁႅင်းၵၢၼ်တႆးယၢၼ်မိူင်း ဢၼ်ႁဵတ်းၵိၼ်ၵၢၼ်ႁႃလဵင်ႉတွင်ႉၼႂ်းၸိုင်ႈထႆး ႁဵတ်းၽၵ်းလႄႈ သူင်ႇငိုၼ်းထိုင်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇသေ ႁႂ်ႈလႆႈပဵၼ်ႁႅင်းၸႂ်တႃႇၵေႃႉသိုၵ်းၶဝ်ၵႂႃႇ ဝႃႈၼင်ႇၼႆ။ မိူဝ်ႈဝႃး ဝၼ်းထီႉ 5 လိူၼ်ၼူဝ်ႇဝႅမ်ႇပႃႇ ပီ 2018 ၼႆႉ ယူႇတီႈႁူဝ်ပဝ်ႈမုၵ်ႉၸုမ်းၸၢဝ်းၶိူဝ်းတႆး ၸၢႆးသၢႆဝၼ်း လႆႈဢဝ်ငိုၼ်းထႆး 15,000 ပျႃး ဢၼ်လႆႈႁပ်ႉဝႆႉတီႈၽူႈမီးၼမ်ႉၸႂ်ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် တီႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဢိူင်ႇမိူင်းယဵၼ် ၸႄႈဝဵင်းၼမ်ႉတူႈၼၼ်ႉ သိုပ်ႇသူင်ႇထိုင်ပၼ် တီႈၼႂ်းမိုဝ်းၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA ယဝ်ႉတူဝ်ႈလီငၢမ်းၵႂႃႇ ၸွမ်းၼင်ႇၵၢင်ၸႂ်တၢင်းယိူင်းဢၢၼ်း ၽူႈမီးၼမ်ႉၸႂ်ၸေႇတၼႃႇၶဝ် ၶႂ်ႈၸွႆႈထႅမ်ၼၼ်ႉယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 4 လိူၼ်ၼူဝ်ႇဝႅမ်ႇပႃႇ ပီ 2018 ၼႆႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဝဵင်းတႃႈၶီႈလဵၵ်း လႆႈၸုတုမ်ငိုၼ်းတွင်းတင်းၼမ်သေယဝ်ႉ သိုဝ်ႉႁဵတ်းၽၵ်းပလႃႇၶျွင်ႇ ဢၼ်ဝႆႉလႆႈၶၢဝ်းႁိုင် 200 ၵီႇလူဝ်ႇ သူင်ႇထိုင်ပၼ်တီႈၼႂ်းမိုဝ်း ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA တီႈၼိုင်ႈလႄႈ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA တေၶိုၼ်းသိုပ်ႇဢဝ်ၽၵ်းၵပ်းၶဝ်ႈၸိူဝ်းၼႆႉ သူင်ႇထိုင်ပၼ်တီႈၼႂ်းမိုဝ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ၼႂ်းၶၢဝ်းတၢင်းဝၼ်းလဵဝ်ၼႆႉၵူၺ်းၼင်ႇၵဝ်ႇ ၸုမ်းသိူဝ်ၶိုၼ်ႈယႂ်ႇ ဢၼ်မီးတီႈမိူင်းမၢဝ်းၼၼ်ႉၵေႃႈ ဢဝ်ငိုၼ်းမၢၼ်ႈ 330,000 ပျႃးသေ ၵႂႃႇၸွႆႈထႅမ်ဢၢပ်ႈဝႆႉပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းမူႇၸေႊ ပိူဝ်ႈတႃႇႁႂ်ႈၸွႆႈသိုပ်ႇသူင်ႇထိုင်ပၼ်တီႈၼႂ်းမိုဝ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ။ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS သေ တေၶိုၼ်းသိုပ်ႇဢဝ်ငိုၼ်းဢၼ်လႆႈႁပ်ႉဝႆႉတီႈ ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ၶဝ်ၼၼ်ႉ သူင်ႇထိုင်ပၼ်တီႈၼႂ်းမိုဝ်း ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်ၵႂႃႇ ဝႃႈၼႆ။ မိူဝ်ႈဝၼ်းထီႉ 2 လိူၼ်ၼူဝ်ႇဝႅမ်ႇပႃႇ ပီ 2018 ၼႆႉၵေႃႈ ပေႃႈမႄႈၵူၼ်းမိူင်း ဢၼ်ယူႇၼႂ်းဢိူင်ႇပၢင်ႇၶမ်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ 10 ၵေႃႉ မီးၼမ်ႉၸႂ်ၸေႇတၼႃႇ ၽိုၵ်းၸိုၼ်ႈၶဝ်ႈသႂ်ႇသေ ၸုတုမ်ၶဝ်ႈသၢၼ် 200 ပေႇသေယဝ်ႉ ၵေႃႈၸွႆႈထႅမ်ပၼ်ထိုင်တီႈ ၵေႃႉသိုၵ်း ၼႃႈတီႈဢုပ်ႉပိူင်ႇ 701 ထုင်ႉမၢဝ်း မိူၼ်ၵၼ်။ မိူဝ်ႈဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇ ပီ 2018 ၼႆႉၵေႃႈ ယူႇတီႈပုၵ်ႉၵူဝ်ႇသုၼ်ႇတူဝ် ပေႃႈမႄႈၵူၼ်းမိူင်း ဝဵင်းတူင်ႈတႃႇ ၼႂ်းၼႃႈႁိူၼ်းလင်ၼိုင်ႈ လႆႈသိုဝ်ႉႁဵတ်းၽၵ်းၵပ်းၶဝ်ႈ ပလႃႇၶျွင်ႇ တူၵ်းမႅၼ်ႈသၢင်ႈငိုၼ်း 265,500 ပျႃးသေ သူင်ႇထိုင်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈၼႂ်းၼႃႈသိုၵ်း ၸိုင်ႈတႆးပွတ်းႁွင်ႇလႄႈ ငဝ်ႈၸိုင်ႈလွႆတႆးလႅင်း မိူၼ်ၵၼ်ၼႆ လႆႈႁူႉၸွမ်းၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ် တင်းသဵင်ႈသေ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။